မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 23 လိူၼ်ထူၼ်ႈ 8 ပီ 2026 ၼႆႉၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းၼွၵ်ႈမိူင်း ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶႄႇလၢတ်ႈဝႃႈ လွင်ႈတဵၵ်းတဵင် လွင်ႈပိၵ်ႉဢိုတ်းတေႃႇဢီႇရၢၼ်း ဢမ်ႇၸႂ်ႈၶေႃႈတွပ်ႇဢၼ်လီ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉ သွၵ်ႈတဝ်ႈထိူၼ်ႇလႄႈ လႆႈပဵၼ်ပၢင်တိုၵ်းၵၼ်တင်း RCSS/SSA သိုၵ်းမၢၼ်ႈလူႉတၢႆႁူၵ်းၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် လူင်ပွင်ၸိုင်ႈမိူင်းတႆးဝႃႈ ၵဵတ်ႉလၢၼ်ႇၵူတ်ႇထတ်းၼႂ်းမိူင်းတႆး တီႈလႆႈၵူၼ်းၽိတ်းပၵ်းပိူင်ၸိုင်ႈမိူင်း မွၵ်ႈ 800 ၵေႃႉ ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၶႄႇလၢတ်ႈဝႃႈ လွင်ႈတဵၵ်းတဵင် လွင်ႈပိၵ်ႉဢိုတ်းတေႃႇဢီႇရၢၼ်း ဢမ်ႇၸႂ်ႈၶေႃႈတွပ်ႇဢၼ်လီ ၼႆၸွမ်းၵၼ်ၶႃႈ။ ဝၢႆးသေ ဝႃႇသျိၼ်ႇတၢၼ်ႇ တိုၵ်းသူၼ်းလူင်ပွင်ၸိုင်ႈပေႇၵျိၼ်းလႄႈ လူင်ပွင်ၸိုင်ႈတၢင်ႇၸိူဝ်း ႁႂ်ႈႁူမ်ႈၵၼ် ၶတ်းၸႂ်တႃႇတေၸႅၵ်ႇၽႄဢီႇရၢၼ်း ၽၢႆႇပၢႆးမၢၵ်ႈမီးၼၼ်ႉယဝ်ႉ ၶႄႇလၢတ်ႈဝႃႈ လွင်ႈဢမေႇရိၵၢၼ်ႇတဵၵ်းတဵင်လႄႈ လွင်ႈပိၵ်ႉဢိုတ်းၼၼ်ႉ တေဢမ်ႇၸႂ်ႈလၢႆးၵႄႈလိတ်ႈပၢင်တိုၵ်းပွတ်းဢွၵ်ႇၵၢင် ဝႃႈၼႆ။ ဢီႇရၢၼ်းလႆႈပဵၼ်ပၢင်တိုၵ်းၵၼ်မႃးတင်းဢမေႇရိၵၢၼ်ႇ ၶဝ်ႈတင်း 6 လိူၼ်ပၢႆယဝ်ႉလႄႈ လွင်ႈဢၼ်ဢမေႇရိၵၢၼ်ႇလွၵ်ႇငိုတ်ႈ လွင်ႈဢိုတ်းႁပ်းပၢႆးမၢၵ်ႈမီး တႃႇတေယႃႉပႅတ်ႈလူင်ပွင်ၸိုင်ႈဢီႇရၢၼ်းၼၼ်ႉ ႁွင်ႉဝႃႈပဵၼ်လွင်ႈၵေႃႇၵၢၼ်ႁၢႆႉ ၼႂ်းၵၢၼ်ပၢႆးမၢၵ်ႈမီးၼႆ ဢီႇရၢၼ်းပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈထၢမ်လွင်ႈၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ လွၵ်ႇငိုတ်ႈၼၼ်ႉ ၽူႈတၢင်လၢတ်ႈၽၢႆႇၼွၵ်ႈမိူင်း မိူင်းၶႄႇ လိၼ်ႇၶျၢၼ်း လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ထႅင်ႈဝႃႈ လွင်ႈတဵၵ်းတဵင်လႄႈ လွင်ႈပိၵ်ႉဢိုတ်းၼႆႉ တေဢမ်ႇၵႄႈလိတ်ႈပၼ်ႁႃလႆႈ။ ၶႄႇတိုၵ်းသူၼ်းၸိုင်ႈမိူင်းၸိူဝ်းၵဵဝ်ႇၶွင်ႈ ႁႂ်ႈဝၢင်းၽႅၼ်ဢၼ်မီးပုၼ်ႈၽွၼ်းသေ ဢဝ်လၢႆးၵၢၼ်မိူင်းလႄႈၵၢၼ်ၽွင်းတၢင်သေ ၵႄႈလိတ်ႈပၼ်ႁႃၵႂႃႇၼႆ လိၼ်ႇၶျၢၼ်းလၢတ်ႈၼင်ႇၼႆ။ ၽွင်းလူင်ၽၢႆႇငိုၼ်းတွင်းဢမေႇရိၵၢၼ်ႇ ပိသဵတ်ႉ လၢတ်ႈၵႅတ်ႇၶႄ လွင်ႈဢၼ်ထရမ်ႉတဵၵ်းတဵင် တႃႇတေပိၵ်ႉဢိုတ်းပၢႆးမၢၵ်ႈမီး တီႈႁႃႇရၢၼ်းၼၼ်ႉယူႇ။ မိူဝ်ႈတွင်ႈထၢမ်ဝႃႈ ၸွင်ႇမၼ်းတေတဵၵ်းတဵင်ၶႄႇ ႁႂ်ႈၶဝ်ႈပႃးၸွမ်းၽႅၼ်ၵၢၼ်ထရမ်ႉႁိုဝ်ၼႆၼၼ်ႉ ပိသဵတ်ႉလၢတ်ႈဝႃႈ လွင်ႈဢုပ်ႇဢူဝ်းၵမ်ႈၽွင်ႈၼႆႉ လီတီႈသုတ်း ႁႂ်ႈပဵၼ်သုၼ်ႇတူဝ်။ မၼ်းတိုၵ်းသူၼ်းႁႂ်ႈမိူင်းပေႇၵျိၼ်း ၶဝ်ႈပႃးၸွမ်းၽႅၼ်ၵၢၼ်ဢမေႇရိၵၢၼ်ႇယူႇ။ မိူဝ်ႈတွင်ႈထၢမ်ၶေႃႈၵႂၢမ်းဢၼ်ပိသဵတ်ႉလၢတ်ႈၼၼ်ႉ ၽူႈတၢင်လၢတ်ႈၽၢႆႇၼွၵ်ႈမိူင်း မိူင်းၶႄႇ လိၼ်ႇၶျၢၼ်း ၶိုၼ်းလၢတ်ႈဝႃႈ ၽၢႆႇၵဵဝ်ႇၶွင်ႈၶဝ် လူဝ်ႇလႆႈဢဝ်ပုၼ်ႈၽွၼ်း တႃႇတေၵႄႈလိတ်ႈပၼ်ႁႃၼႆႉယဝ်ႉ။ လိၼ်ႇၶျၢၼ်းသိုပ်ႇလၢတ်ႈဝႃႈ ၶႄႇသၢၼ်ၶတ်းလွင်ႈတတ်းမၵ်းၽၢႆႇလဵဝ် ဢၼ်ဢမ်ႇမီးပိုၼ်ႉထၢၼ် ၼႂ်းပၵ်းပိူင်ၸၼ်ႉလုမ်ႈၾႃႉလႄႈ ဢမ်ႇလႆႈဢၼုၺၢတ်ႈတီႈၶွင်ႇသီႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉၼၼ်ႉယူႇ ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ဢမေႇရိၵၢၼ်ႇတေပိၵ်ႉဢိုတ်းၵၢၼ်ပၢႆးမၢၵ်ႈမီးဢီႇရၢၼ်း ႁႂ်ႈတဵမ်တီႈၼႆၶႃႈၼေႃႈ။ ၵူၺ်းၵႃႈ ၸွင်ႇမိူင်းၶႄႇၼႆႉ ၸွင်ႇတေႁဵတ်းၸွမ်းၽႅၼ်ၵၢၼ်ဢမေႇရိၵၢၼ်ႇႁိုဝ်တႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ သၢၼ်ၶတ်းဝႆႉယူႇၼႆၶႃႈ။ သင်ၸိူဝ်ႉဝႃႈ ပိၵ်ႉၵၢၼ်ပၢႆးမၢၵ်ႈမီးဢီႇရၢၼ်းသေတႃႉ မိူင်းၶႄႇသမ်ႉ ႁဵတ်းၵၢၼ်ၵႃႉၶၢႆတေႃႇဢီႇရၢၼ်းယူႇ ပေႃးၼႆၸိုင် လွင်ႈတၢင်းဢၼ် ၸွမ်ၸိုင်ႈဢမေႇရိၵၢၼ်ႇ ထရမ်ႉ ဝူၼ်ႉတႃႇတေႁဵတ်းၼၼ်ႉၵေႃႈ တေဢမ်ႇဢွင်ႇမၢၼ်လႆႈၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉ သွၵ်ႈတဝ်ႈထိူၼ်ႇလႄႈ လႆႈပဵၼ်ပၢင်တိုၵ်းၵၼ်တင်း RCSS/SSA သၢႆသိုၵ်းမၢၼ်ႈတၢႆႁူၵ်းၵေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 8 ပီ 2026 လိူၼ် 9 မႂ်ႇ 9 ၶမ်ႈ ပီတႆး 2120 ၼီႈ တူၵ်းမႅၼ်ႈဝၼ်းသဝ် ၶၢဝ်းယၢမ်း 12 မူင်းပၢႆ 10 တေႃႇထိုင် 12 မူင်းၶိုင်ႈ ၽၢႆႇသိုၵ်းမၢၼ်ႈ ဢၼ်ၶုၼ်သိုၵ်းလူင် တၢၼ်းၼႅင်ႇၸူဝ်း ဢွၼ်ႁူဝ်တပ်ႉ ၶမယ 314 လႄႈ ၸုမ်းပျီႇတူႉၸိတ်ႉ ႁူမ်ႈႁႅင်းသိုၵ်းတူင်ႉၼိုင် မွၵ်ႈ 60 ၵေႃႉ ၶဝ်ႈသွၵ်ႈတဝ်ႈထိူၼ်ႇ ၼႂ်းပိုၼ်ႉတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈ 20 မိၼိတ်ႉ တီႈၶၢမ်းပၢင်လိူဝ်ႈ 2 လၵ်း တႃႈၵေႃႈ ဢိူင်ႇသႅၼ်မွင်း ၸႄႈဝဵင်းမိူင်းပဵင်း မိူင်းတႆးပွတ်းဢွၵ်ႇၶူင်းၼႆယဝ်ႉ။ ၼႂ်းပၢင်တိုၵ်းၼၼ်ႉ လႆႈႁူႉဝႃႈ ၽၢႆႇတပ်ႉသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ လူႉတၢႆႁူၵ်းၵေႃႉ မၢတ်ႇၸဵပ်းၼိုင်ႈၵေႃႉသေ လႆႈၶိုၼ်းထွႆဢွၵ်ႇပိုၼ်ႉတီႈၵႂႃႇ။ ၽွင်းထွႆၼၼ်ႉၵေႃႈ သၢႆသိုၵ်းမၢၼ်ႈၶဝ် ယူႇယူႇယိုဝ်းမၢၵ်ႇ 60 mm သႂ်ႇၼႂ်းပိုၼ်ႉတီႈ ဢၼ်ၶဝ်ထၢင်ႇထိူမ်ဝႃႈ မီးၵူၼ်းသိုၵ်း RCSS/SSA ယူႇသဝ်းၸိူဝ်းၼၼ်ႉလႄႈ သွင်ၽၢႆႇတိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇၼႆၶႃႈဢေႃႈ။ ပွတ်းတွၼ်ႈတၢင်းဢွၵ်ႇၶူင်းၼႆႉၵေႃႈ တေၵႆႉမီးလွင်ႈသိုၵ်းမၢၼ်ႈလႄႈ ပျီႇတူႉၸိတ်ႉ ႁူမ်ႈၵၼ်သွၵ်ႈတဝ်ႈ ၸွမ်းၼႂ်းထိူၼ်ႇၼႂ်းပႃႇၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ သွၵ်ႈတဝ်ႈၼႂ်းထိူၼ်ႇမိူဝ်ႈလႂ်ၵေႃႈ ၺႃးတပ်ႉသိုၵ်းၸိုင်ႈတႆး RCSS/SSA သင်ႇသွၼ်လႄႈ လႆႈထွႆထွၼ်ဢွၵ်ႇၵႂႃႇၼႆၶႃႈၼေႃႈ။ ဢၼ်ၶဝ်ၶႂ်ႈတိုၵ်းတိုၵ်းတႄႉၵေႃႈ တေပဵၼ်တပ်ႉသိုၵ်းၸိုင်ႈတႆး RCSS ၶႃႈၼေႃႈ။ ၵူၺ်းၵႃႈဝႃႈ မီးလွင်ႈလိၵ်ႈၵိၼ်ၵႅၼ်ႇ လူင်းလၢႆးမိုဝ်း NCA မတ်ႉဝႆႉလႄႈ ၶဝ်ၵေႃႈဢမ်ႇထၢင်ႇႁၢင်ႈတိုၵ်းတႄႉတႄႉ ဢမ်ႇထၢင်ႇႁၢင်ႈသုၵ်ႉယုင်ႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပၢင်လူင်းလၢႆးမိုဝ်း NCA ၼႆႉ ပႃးဝႆႉၼွၵ်ႈမိူင်းတင်းၼမ်ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ လူင်ပွင်ၸိုင်ႈမိူင်းတႆးဝႃႈ ၵဵတ်ႉလၢၼ်ႇၵူတ်ႇထတ်းၼႂ်းမိူင်းတႆး တီႈလႆႈၵူၼ်းၽိတ်းပၵ်းပိူင်ၸိုင်ႈမိူင်း မွၵ်ႈ 800 ၵေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉၼႆႉ ၸဝ်ႈသိုၵ်းလူင်ၸိင်ႇဝုၼ်း ၽွင်းလူင်ၽၢႆႇႁူမ်ႇလူမ်ႈလႅၼ်လိၼ် လူင်ပွင်ၸိုင်ႈမိူင်းတႆး လၢတ်ႈၵႂႃႇၼႂ်းပၢင်ၵုမ်လုမ်းသၽႃးမိူင်းတႆးဝႃႈ ၼႂ်းၶၢဝ်းတၢင်း 1 ပီၼႆႉ တိၵ်ႉၺွပ်းလႆႈၵူၼ်းၸိူဝ်းၽိတ်းပၵ်းပိူင် မၢႆမီႈ 781 ၵေႃႉ။ ဢိင်လူၺ်ႈၸႂ်ႉတိုဝ်းၶိူင်ႈၸၢၵ်ႈ PSMS ၵူတ်ႇထတ်းတီႈလႆႈ ၸွမ်းလၢၼ်ႇ ၸွမ်းသဵၼ်ႈတၢင်းသၢႆတၢင်းလႄႈ တၢင်းၶဝ်ႈဝၢင်းႁိူဝ်းမိၼ် ၼႂ်းမိူင်းတႆး ၸိူဝ်းၼႆႉသေ ၼႂ်းပီ 2025 ၼႆႉ တီႉၺွပ်းလႆႈ ၵူၼ်းပၢႆႈသိုၵ်း 211 ၵေႃႉ၊ ပလိၵ်ႈပၢႆႈတပ်ႉ 170 ၵေႃႉ ဝႃႈၼႆ။ လိူဝ်ၼၼ်ႉၵေႃႈ ယင်းတီႉလႆႈ ၶူဝ်းၵုၼ်ႇ ၸိူဝ်းဢမ်ႇၶဝ်ႈတၢင်းၵၢၼ် တႃႇ 72 လိူင်ႈ၊ တၢင်းၽိတ်း ၵဵဝ်ႇၵပ်းယႃႈမဝ်းၵမ် 109 လိူင်ႈ၊ တီႉၺွပ်းလႆႈ ၵူၼ်းၼွၵ်ႈမိူင်း ၸိူဝ်းၶဝ်ႈမႃးယူႇၼႂ်းမိူင်းတႆး လူၺ်ႈဢမ်ႇထုၵ်ႇမႅၼ်ႈ ၸွမ်းပၵ်းပိူင်ၽိင်ႈမိူင်းၼၼ်ႉ 25 ၵေႃႉ၊ လူတ်ႉၵႃး ၸိူဝ်းဢမ်ႇမီးလၢႆႇသိၼ်ႇ ပဵၼ်တၢင်းၵၢၼ်ၼၼ်ႉၵေႃႈ တီႉၺွပ်းလႆႈ 46 လမ်းသေ ၸတ်းၵၢၼ်ဢဝ် လိူင်ႈၵၢၼ်ၵႃႉၶၢႆ ၶိူင်ႈၵွင်ႈၵၢင်ႇ တႃႇႁူၵ်းလိူင်ႈၵႂႃႇ ဝႃႈၼႆၶႃႈ။ ယဝ်ႉၵေႃႈ မိူၼ်ၼင်ႇ ၵဵဝ်ႇၵပ်းၵၢၼ်ၸႅၵ်ႇယၢၵ်ႈ လွင်ႈႁႄႉႁၢမ်ႈၸၢဝ်းၶိူဝ်း ဢွၵ်ႇၶၢဝ်းတၢင်းၵႂႃႇ ၼႂ်းပိုၼ်ႉတီႈၼၼ်ႉၵေႃႈ ဢမ်ႇမီးလွင်ႈမၵ်းတတ်းသင်ဝႆႉ ၸွမ်းၼင်ႇၶၢဝ်ႇႁူင်လိုဝ်းၼႆ ၽွင်းလူင်ၽၢႆႇႁူမ်ႇလူမ်ႈလႅၼ်လိၼ် ၸဝ်ႈသိုၵ်းလူင် ၸိင်ႇဝိၼ်း လၢတ်ႈၼင်ႇၼႆ။ ဢူးထေးဝိၼ်း ၽူႈတႅၼ်းၽွင်း ၸႄႈဝဵင်းၵူတ်ႉၶၢႆတႄႉ တုမ်ႉတွပ်ႇလၢတ်ႈၶိုၼ်းဝႆႉဝႃႈ ၼႂ်းပိုၼ်ႉတီႈတႄႉတႄႉၼႆႉ မီးၵၢၼ်မၵ်းတတ်းဝႃႈ ပေႃးပဵၼ်ၵူၼ်းယိပ်းမၢႆၽၢင် ႁႃႈမၢႆၸိူၼ်း ပႅတ်ႇမၢႆၸိူၼ်း ၸိူဝ်းၼႆႉ ဢမ်ႇလႆႈဢွၵ်ႇၶၢဝ်းတၢင်း ၶဝ်ႈမႃးၼႂ်းမိူင်းတႆးၼႆယူႇ။ လွင်ႈၼႆႉ ႁဵတ်းႁႂ်ႈပဵၼ်တၢင်းၵိၼ်းၸႂ် တႃႇၵူၼ်းၸိူဝ်းတေဢွၵ်ႇၶၢဝ်းတၢင်းၶဝ်လႄႈ ပဵၼ်ၵၢၼ်ပိူင်ႇၼႄ လွင်ႈၸႅၵ်ႇယၢၵ်ႈၸၢဝ်းၶိူဝ်း မဵဝ်းၼိုင်ႈၼႆယဝ်ႉ။ ၽၢႆႇလူင်ပွင်ၸိုင်ႈ ဢွၵ်ႇၶေႃႈပိုၼ်ၽၢဝ်ႇ မၵ်းမၼ်ႈဝႃႈ သင်ဝႃႈ ၽူႈမီးပုၼ်ႈၽွၼ်း ႁိုဝ် ၶႃႈႁၢပ်ႇၵၢၼ်ၶုၼ် ၸိူဝ်းႁပ်ႉပုၼ်ႈၽွၼ်း ၸွမ်းၵိၵ်ႈလၢၼ်ႇၶဝ် တဵၵ်းတဵင်ယွၼ်းငိုၼ်း တီႈၵူၼ်းဢွၵ်ႇၶၢဝ်းတၢင်းၶဝ် ပေႃးၼႆၸိုင် တိူင်ႇလၢတ်ႈၸႅင်ႈလႆႈ တီႈလူင်ပွင်ၸိုင်ႈမိူင်းတႆး ၼႆသေတႃႉ ပေႃးထိုင်ၸွမ်းၵိၵ်ႈလၢၼ်ႇၸိုင် ၵူၼ်းမိူင်းဢမ်ႇမီးသုၼ်ႇလႆႈၸႂ်ႉတိုဝ်းၾူၼ်းလႄႈ တႃႇတေဢဝ်လၵ်းထၢၼ်ၼႆႉ ယၢပ်ႇယဵၼ်းႁႅင်းတႄႉတႄႉ ၼႆၶႃႈဢေႃႈ။ ငဝ်းလၢႆးၼႂ်းပိုၼ်ႉတီႈ ဢၼ်ၵူၼ်းမိူင်းၵႂႃႇထူပ်းလႄႈ ဢၼ်တေမႃးတၢင်ႇလၢတ်ႈၼႄ ၼႂ်းလုမ်းသၽႃးၼၼ်ႉၵေႃႈ တေဢမ်ႇမီးၶေႃႈမုၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းမိူင်းၼႆႉ ဢွၵ်ႇၶၢဝ်းတၢင်းၵႂႃႇတၢင်းပႆတၢင်းလႄႈ လႆႈၸႂ်ႉတိုဝ်းၾူၼ်းလႄႈ လႆႈထၢႆႇၶႅပ်းႁၢင်ႈ လႆႈထၢႆႇၶလိပ်ႉဝီႇတီႇဢူဝ်ႇ ၸိူဝ်းၼႆႉ ပေႃးၼႆၸိုင် မၼ်းၵေႃႈၸၢင်ႈတေမီးလၵ်းထၢၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၵႂႃႇထိုင်ၼႂ်းပိုၼ်ႉတီႈၼၼ်ႉတႄႉတႄႉလႄႈ ၸဝ်ႈၼႃႈတီႈဢၼ်ပႂ်ႉၸွမ်းၵိၵ်ႈလၢၼ်ႇ သိုၵ်းၸၢဝ်းၶိူဝ်း ဢၼ်ပႂ်ႉၸွမ်းၵိၵ်ႈလၢၼ်ႇၸိူဝ်းၼၼ်ႉ ၶဝ်တေဢမ်ႇပၼ်ဢဝ်ၾူၼ်းဢွၵ်ႇ ၶဝ်တေဢမ်ႇပၼ်ထၢႆႇၶလိပ်ႉ တေဢမ်ႇပၼ်ထၢႆႇၶႅပ်းႁၢင်ႈ ၸိူဝ်းၼႆႉယဝ်ႉၼႆၶႃႈၼေႃႈ။ ၵွပ်ႈၼၼ် တႃႇတေလႆႈလၵ်းထၢၼ်ၼၼ်ႉၵေႃႈ တေပဵၼ်လွင်ႈယၢပ်ႇဢၼ်ၼိုင်ႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ လွင်ႈသုၵ်ႉသၵ်ႉၼႂ်းမိူင်းတႆး လၢႆလၢႆတီႈၵေႃႈ လိူင်ႇၼမ်ႁႅင်းဝႆႉၼႆၶႃႈၼေႃႈ။ ပေႃးၶႃႈမႃးတူၺ်း ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ TNLA ၶဝ်ၵေႃႈ မိူဝ်ႈလဵဝ်ၼႆႉ တေလႆႈဝႃႈ ၶဝ်ယဵၼ်ဝႆႉၶႃႈၼေႃႈ။ တွၼ်ႈတႃႇၶဝ်ၼႆႉၵေႃႈ ၶဝ်တေႁၢင်ႈႁႅၼ်းဝႆႉ သေၸိူဝ်ႉသေလွင်ႈ ၼင်ႇဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၶႃႈၼေႃႈ။ ဝၢႆးသေပၢင်တိုၵ်း ပဵၼ်ၵၢၼ်ယၢၼ်သိုၵ်း 1027 မႃးယဝ်ႉ ၶဝ်လႆႈႁတ်းတိုၵ်းသိုၵ်းမၢၼ်ႈၸုမ်းလဵဝ်ၶဝ် ႁၢဝ်ႈႁၢဝ်ႈႁႅင်းႁႅင်းလႄႈ ထိုင်တီႈလႆႈၵိုတ်းဢုပ်ႇဢူဝ်းၸွမ်းသိုၵ်းမၢၼ်ႈၵႂႃႇၶႃႈၼေႃႈ။ ဝၢႆးသေဢုပ်ႇဢူဝ်းၸွမ်းသိုၵ်းမၢၼ်ႈၵႂႃႇယဝ်ႉၵေႃႈ ၶဝ်ယွၼ်းၸႄႈမိူင်းႁင်းၶေႃ ၵူၺ်းၵႃႈဝႃႈ သိုၵ်းမၢၼ်ႈတႄႉ ဢမ်ႇပၼ်လႄႈ လၢတ်ႈၵႂႃႇလၢတ်ႈၶိုၼ်း။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢၼ်ၶဝ်ယဵၼ်ၵႂႃႇၼႆႉ ထၢင်ႇတေႁၢင်ႈႁႅၼ်းဝႆႉ သေၸိူဝ်ႉသေလွင်ႈယူႇ။ ပေႃးၶႃႈတူၺ်းၶဝ်ၵေႃႈ ၶဝ်ၵေႃႈႁၢင်ႈႁႅၼ်းဝႆႉ ၼမ်တႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵၢၼ်ပူၵ်းပွင် ၵၢၼ်ပၢႆးမၢၵ်ႈမီး ၵၢၼ်ပၢႆးပိၺ်ႇၺႃႇ ၸဵမ်ၸိူဝ်းၼႆႉ ၼႂ်းပိုၼ်ႉတီႈၶဝ်ၼႆႉၵေႃႈ ၶဝ်တေပူၵ်းပွင်ဝႆႉတႄႉတႄႉၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵဵပ်းသိုၵ်းၵဵပ်းသင်ၵေႃႈ ၶဝ်ၵေႃႈၵဵပ်းတႄႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၸၢဝ်းၶိူဝ်းပိူၼ်ႈၶႂ်ႈလႆႈၼၼ်ႉ ပိူၼ်ႈၶတ်းၸႂ်တႄႉတႄႉဝႃႈဝႃႈၶႃႈၼေႃႈ။ ၸၢဝ်းၶိူဝ်းႁဝ်းၶႃႈသမ်ႉ မီးဝႆႉယူႇယဝ်ႉ ၵူၺ်းၵႃႈဝႃႈ ဢမ်ႇမေႃပူၵ်းပွင် ဢမ်ႇသႂ်ႇၸႂ်သေဢမ်ႇၵႃး သမ်ႉမႃးပေႉၵိၼ် တဵၵ်းတဵင်ၵၼ်ထႅင်ႈၼႆၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။